ပၼ်ႁႅင်းၸႂ် ၵေႃႉသိုၵ်းၵေႃႉႁၢၼ်ၼေႃႈၶႃႈၼေႃႈ။ ဢၼ်တီႈၶဝ်လႆႈၵိုတ်းလွင်ႈပၢင်တိုၵ်းတေႃႇၵၼ်ၼႆႉ ၶဝ်ၸူမ်းလႆႈလႆႈၶႃႈ ၵဵဝ်ႇၵပ်းလွင်ႈသိုၵ်းၶႃႈ ဢမ်ႇတိုၵ်းဢမ်ႇယိုဝ်းၵၼ်ၼႆၶႃႈၼႃႇ။ ယဝ်ႉၵေႃႈ ၶဝ်မုင်ႈမွင်းႁႂ်ႈ တပ်ႉသိုၵ်းၶႃႈ သွင်တပ်ႉသိုၵ်း ႁႂ်ႈလႆႈပဵၼ်တပ်ႉသိုၵ်းဢၼ်လဵဝ်ၵၼ် ၽႂ်းၽႂ်း ႁႂ်ႈလႆႈမီးႁူဝ်ၼႃႈၵေႃႉလဵဝ် ႁႂ်ႈလႆႈမီးငဝ်ႈငုၼ်းတီႈလဵဝ်ၵၼ် ၶၼ်ၶၼ်ၽႂ်းၽႂ်းၶႃႈ။ သင်ပဵၼ်လႆႈတႄႉ ၼႂ်းဝၼ်းလုၵ်ႉၶိုၼ်းၼႆႉ ႁဵတ်းတီႈလဵဝ်ၵူၺ်းၼႆႉ လႆႈၶႅၼ်းၵျႃႉၼႃႇၶႃႈဢေႃႈ။ ႁဵတ်းတီႈငဝ်ႈငုၼ်းတပ်ႉသိုၵ်းမိူင်းတႆးၼႆႉ ၶႅၼ်းၵျႃႉၼႃႇၶႃႈၼႆႉ။ ဢၼ်ၼႆႉၶႃႈၼႃႇ တူၵ်းယွၼ်းတႄႉၵေႃႈ ႁႂ်ႈပဵၼ်ဢၼ်လဵဝ်ၵၼ် ၽႂ်းၽႂ်းၶႃႈၼေႃႈ။ ၵွပ်ႈပိူဝ်ႈႁဝ်းၶႃႈၼၼ်ႉ ယိူင်းဢၢၼ်းႁဝ်းၶႃႈ တႃႇၸိူဝ်ႉၸၢတ်ႈတႃႇဝၢၼ်ႈမိူင်းဝႆႉ ဢမ်ႇၸႂ်ႈဝႃႈ တင်ႈတပ်ႉသိုၵ်းမႃး တႃႇတေႁဵတ်းၸွမ်းတီႇမူဝ်ႇၶရေႇသီႇ၊ ဢမ်ႇၸႂ်ႈဝႃႈ တင်ႈတပ်ႉသိုၵ်းၶိုၼ်ႈမႃး တႃႇတေၵႅတ်ႇၶႄၶွမ်ႇမိဝ်ႇၼိတ်ႉၼေႃႈ ပေႃႇလသီႇၶွမ်ႇမိဝ်ႇၼိတ်ႉၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းတင်ႈတပ်ႉသိုၵ်းၶိုၼ်ႈမႃးၼႆႉ ၶဝ်လႆႈယိၼ်းဝႃႈ ယိူင်းဢၢၼ်းတႃႇတေၵႅတ်ႇၶႄဝၢၼ်ႈမိူင်းၼႆႉ ၸိူဝ်ႉၸၢတ်ႈဢမ်ႇၸႂ်ႈၶႃႈ။ ၵမ်းၼႆႉ လၢတ်ႈၵႂႃႇလူး တီႈယိူင်းဢၢၼ်းတႃႇတေၵႅတ်ႇၶႄတီႇမူဝ်ႇၶရေႇသီႇၵူၺ်း၊ ယိူင်းဢၢၼ်းတေၵႅတ်ႇၶႄၶွမ်ႇမိဝ်ႇၼိတ်ႉၵူၺ်းၼႆႉ ဢမ်ႇၸႂ်ႈၶႃႈလူး။ သင်ဝႃႈဢဝ်ၸိူဝ်ႉၸၢတ်ႈပဵၼ်ယႂ်ႇၼႆၸိုင် ဝၼ်းမိူဝ်ႈၼႆႉ ၶူဝ်းၶဵဝ်ၶူဝ်းလၢႆး ၵိုင်ႇလီႁူမ်ႈၵၼ်လႆႈယဝ်ႉၶႃႈၼေႃႈ။ ႁူဝ်ပဝ်ႈလူင်ၸိူဝ်းသိုၵ်းၶႃႈလႄႈသင် ႁူဝ်ပဝ်ႈလူင်ၸဝ်ႈပၢင်ႇၾႃႉလႄႈသင်ၶႃႈၼေႃႈ။ သင်ဝႃႈၸဝ်ႈႁဝ်းၶဝ်သွင်ၸဝ်ႈၼႆႉ ႁူမ်ႈၵၼ်ၼႆၸိုင် ၼႂ်းမိူင်းတႆးၼႆႉ လႆႈဝႃႈၶိုင်ႈၼိုင်ႈ လႆႈဢဝ်ၶႃႈၶိုင်ႈၼိုင်ႈ။ ထႅင်ႈၶိုင်ႈၼိုင်ႈၼႃႇ ၵေႃႈၼႆႉ ၵူၼ်းမိူင်းမႃးၽွမ်ႉၸွမ်းထႅင်ႈၼႆႉ ဢမ်ႇပၼ်ပူၼ်ႉ 4-5 ပီၶႃႈ။ မိူင်းၼႂ်းလူၵ်ႈၵမ်ႇၽႃႇၼႆႉ မီးယူႇ 190 ၼေႃႈ 93 မိူင်းၶႃႈၼေႃႈ။ ၼႂ်းၵမ်ႇၽႃႇၼႆႉ မိူဝ်ႈလဵဝ်ၼႆႉ မိူင်းတင်းမူတ်းၼႆႉ မီးယူႇ မိူင်းမၼ်းတင်းမူတ်း မီးယူႇ 193 မိူင်းၶႃႈ။ သင်ဝႃႈ လွႆတႆးလႅင်းတင်းဝၢၼ်ႈႁႆး ႁူမ်ႈပဵၼ်တပ်ႉသိုၵ်းဢၼ်လဵဝ်ၵၼ်ၼႆၸိုင် ၶႃႈဝူၼ်ႉဝႃႈ ထႅင်ႈ 5 ပီ ဢမ်ႇၼၼ်ဝႃႈ ထႅင်ႈ 3 ပီၼႆႉ ၼႂ်းၵမ်ႇၽႃႇၼႆႉ တေလႆႈတႅမ်ႈၸိုဝ်ႈလိူဝ်မႃးထႅင်ႈဝႃႈ မီး 194 မိူင်းယဝ်ႉမိူဝ်ႈလဵဝ်ၼႆႉ။ မိူင်းၼွင်ႉမဝ်ႇတီႈသုတ်းၵေႃႈ ပဵၼ်မိူင်းတႆးဢေႃႈၼႆႉ ၸွင်ႇၶႂ်ႈယိၼ်းၶႃႈၸိူင်ႉၼႆ။ ဝၼ်းမိူဝ်ႈၼႆႉ မႃးတႄႉမၼ်းၼႆႉ ပိူၼ်ႈၼႆႉ ၵႂႃႇၽႅဝ်လိူၼ်ၽႅဝ်လၢဝ်ၵၼ်ၼႆႉ ႁဝ်းၼႆႉ တိုၵ်ႉမႃးႁိမ်ဝၢၼ်ႈႁိမ်မိူင်းပႆႇလႆႈ။ ၸဵမ်မိူဝ်ႈပၢၼ်လဝ်ႈပၢၼ်ၵွၼ်ႇပုၼ်ႉ ပိူၼ်ႈပေႃးလႆႈၵၼ်ၵႂႃႇ။ ႁဝ်းၼႆႉ ယင်းတိုၵ်ႉယူႇၼႂ်းတီႈၶဝ် ယင်းတိုၵ်ႉဢဝ်ဝၢၼ်ႈဢဝ်မိူင်း တိုၵ်ႉၵွပ်ႇၵူႈဝၢၼ်ႈမိူင်းယူႇ။ ပိူၼ်ႈပေႃးၵႂႃႇၽႅဝ်လိူၼ်ၽႅဝ်လၢဝ်ၼႆႉ ႁဝ်းလူဝ်ႇလႆႈၽွမ်ႉၵၼ်မႃးၽဝ်း ဝၼ်းမိူဝ်ႈၼႆႉၶႃႈ။ ၵိုင်ႇလီလႆႈၽွမ်ႉၵၼ်မႃးၽဝ်းၶႃႈၼေႃႈ။ ဢေႃႈ သင်ဝႃႈ ၸဝ်ႈယွတ်ႈသိုၵ်း ၸဝ်ႈပၢင်ႇၾႃႉ ႁူမ်ႈႁွမ်းၵၼ်သေၵေႃႈ ပဵၼ်တပ်ႉသိုၵ်းဢၼ်လဵဝ်ၵၼ်ၼႆၸိုင် ဢၼ်ၼႆႉၼႆႉ ၶဝ်ယုမ်ႇယမ်ဝႃႈ ႁဝ်းၶႃႈတေလႆႈပိုၼ်ၽၢဝ်ႇၵွၼ်းၶေႃၼၼ်ႉ ဢမ်ႇႁိုင်ယဝ်ႉၶႃႈ၊ ဢမ်ႇႁိုင်ယဝ်ႉၶႃႈ။ ပေႃးဝႃႈ ၸဝ်ႈပၢင်ႇၾႃႉ ၸဝ်ႈယွတ်ႈသိုၵ်း ႁူမ်ႈႁွမ်းၵၼ်ၼႆ သိုၵ်းဢၼ်ဝႃႈၼၼ်ႉတႄႉ ၶႃႈဢမ်ႇဝႃႈၵူၼ်းၵဝ်ႇ ၶႃႈဢမ်ႇဝႃႈၵူၼ်းမႂ်ႇ ယူႇၼႂ်းမိူင်းတႆးၶႃႈၼႃႇ၊ ၶႃႈမၢႆထိုင်ၶိုၼ်း သိုၵ်းမိူဝ်ႈပၢၼ်ၶုၼ်သၢၼ် မိူဝ်ႈပၢၼ် MTA ၸိူဝ်းၼႆႉ၊ သိုၵ်းမိူဝ်ႈပိူၼ်ႈပူၼ်ႉၵႂႃႇ ဢသၢၵ်ႈ 40 ၼႆႉ ယိူင်းဢၢၼ်းတေမိူဝ်းႁၢပ်ႇၵၢၼ်သိုၵ်းၶိုၼ်း တင်းမူတ်းၶဝ်ဢႃႈ။ သင်ဝႃႈ ၸဝ်ႈယွတ်ႈသိုၵ်း ၸဝ်ႈပၢင်ႇၾႃႉ ၽွမ်ႉပဵၼ်ဢၼ်လဵဝ်ၵၼ် ယိူင်းဢၢၼ်းတႃႇတေႁဵတ်းတႃႇၵူၼ်းမိူင်းတႄႉတႄႉယဝ်ႉ တႃႇဝၢၼ်ႈမိူင်းတႄႉတႄႉယဝ်ႉၼႆၸိုင် ၵွပ်ႈပိူဝ်ႈဝႃႈ ၶဝ်မႃးထတ်းတူၺ်းယဝ်ႉ မိူဝ်ႈလႂ်မိူဝ်ႈၶဝ် ဢမ်ႇတိုၵ်းဢမ်ႇယိုဝ်းၵၼ်ၼၼ်ႉ ၼၼ်ႉၵေႃႈ ပွင်ႇဝႃႈ ၶဝ်ၸဝ်ႈၵေႃႈ ထွမ်ႇသဵင်ၵူၼ်းမိူင်းယူႇၼႆၶႃႈၼေႃႈ။ ပေႃးၸိူင်ႉၼၼ် ပေႃးႁဝ်းၶႃႈၵူၼ်းမိူင်း မႃးၽွမ်ႉၵၼ်သေ မီးငဝ်ႈငုၼ်းၵူၼ်းမိူင်း မီးသၽႃးၵူၼ်းမိူင်း ႁဝ်းၶႃႈတူၵ်းယွၼ်းၼႆၸိုင် ၶႃႈႁဝ်းဝူၼ်ႉႁၼ်ထိုင်ဝႃႈ ၸဝ်ႈယွတ်ႈသိုၵ်းတင်းၸဝ်ႈပၢင်ႇၾႃႉ ဢမ်ႇၽွမ်ႉၵၼ်ဝႃႈၼၼ် တိုၼ်းဢမ်ႇပဵၼ်ၵႂႃႇလႆႈၶႃႈ။ ႁဵတ်းႁိုဝ်ၵေႃႈ တိုၼ်းတေၽွမ်ႉၵၼ်ၶႃႈ။ ၵွပ်ႈပိူဝ်ႈသင်ၼႆၸိုင် တူၺ်းဢဝ်ၶႃႈလူး။ ႁႅင်းသိုၵ်းလႄႈ ႁႅင်းၵူၼ်းမိူင်းလႄႈ ႁႅင်းသင်ႇၶႃႇ တူၵ်းယွၼ်းၵႂႃႇၶႄႈ ၵူၼ်းႁဵင်ပၢႆၵူၺ်း။ ႁဵတ်းႁႂ်ႈတပ်ႉသိုၵ်းသွင်ၽၢႆႇၼႆႉ လႆႈၵိုတ်းပၢင်တိုၵ်းၵၼ်ၵႂႃႇၼႆႉ ၼႆႉပဵၼ်ၼိမိတ်ႈတီႈလီ ဝႃႈၵူၼ်းမိူင်းၼၼ်ႉမီးဢႃႇၼႃႇ သင်ႇၶႃႇလႄႈ ၵူၼ်းမိူင်းၼၼ်ႉမီးသဵင် ၸၢင်ႈလၢတ်ႈတေႃႇတပ်ႉသိုၵ်းလႆႈ ၸၢင်ႈတူၵ်းယွၼ်းလႆႈ ဢၼ်ဝႃႈၼၼ်ႉ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈၵူၼ်းမိူင်း လူဝ်ႇလႆႈၸွႆႈၵၼ်တိုၵ်းသူၼ်း ယဝ်ႉၵေႃႈ ၸွႆႈၵၼ်လၢတ်ႈလွင်ႈၽွမ်ႉႁူမ်ႈၼမ်ၼမ်။ ယႃႇပေၵႂႃႇသႄႉၵႂႃႇလႃႇ ၶူဝ်းၶဵဝ် ၶူဝ်းလၢႆး မၼ်းၸဝ်ႈတၢင်းဢွၵ်ႇၶႃႈ။ တၢင်းဢွၵ်ႇမၼ်းၼႆႉ မီးမဵဝ်းလဵဝ်ၵူၺ်းၶႃႈ။ တၢင်းဢွၵ်ႇမၼ်း ႁဝ်းၶႃႈလူဝ်ႇလႆႈၽွမ်ႉၵၼ်ၵူၺ်း။ ပေႃးႁဝ်းႁႃးပီႈၼွင်ႉၽွမ်ႉၵၼ်ၼႆၸိုင် ဢမ်ႇမီးသင်တီႈႁဝ်းႁႃးပီႈၼွင်ႉႁဵတ်းဢမ်ႇလႆႈၼၼ်ႉၶႃႈၼႃႇ။ ဢမ်ႇမီးသင်တီႈမၼ်းတေမႃးၶႂၢင်ၵၼ်ႈ တၢင်းၼႃႈႁဝ်းၶႃႈလႆႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ဝၼ်းမိူဝ်ႈၼႆႉ ၶႃႈႁႂ်ႈပီႈၼွင်ႉၶႃႈ ၵူၼ်းမိူင်းၵေႃႈလီ ၵူၼ်းလၢတ်ႈၶၢဝ်ႇဝၢၼ်ႈၶၢဝ်ႇမိူင်းၵေႃႈလီ တိုၵ်းသူၼ်းတၢင်းလၢႆႉသူတ်းၵေႃႈလီ တႃႇႁဝ်းၶႃႈသႄႉၼႄၵၼ်ၼၼ်ႉ ႁႂ်ႈႁဝ်းၶႃႈဝူၼ်ႉမႄးၵၼ်ဢဝ်ၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈသိုၵ်းၵေႃႈလီ မိူဝ်ႈလႂ်မိူဝ်ႈႁဝ်းၶႃႈယိၼ်းၶၢဝ်ႇမႃး ဢမ်ႇၸႅင်ႈဢမ်ႇလႅင်းၼႆ ယႃႇပေလၢတ်ႈၼႆၶႃႈၼေႃႈ။ ယႃႇပေလၢတ်ႈ။ ယဝ်ႉၵေႃႈ ပေႃးလၢတ်ႈမႃး ပေႃးၶႂ်ႈလၢတ်ႈၵေႃႈ ႁဝ်းတွင်ႈတိူၼ်းၵွၼ်ႇ တင်ႈၵွၼ်ႇ။ မိူဝ်ႈၼႆႉ ႁဝ်းၶႃႈယိၼ်းၶၢဝ်ႇမႃးၸိူင်ႉၼႆ သူၸဝ်ႈၸွႆႈၵႄႈပၼ်ၼိတ်ႉၼိုင်ႈ၊ ပေႃးဢမ်ႇၸွႆႈၵႄႈပၼ်ၼႆ ပေႃးႁဝ်းဢွၵ်ႇၶၢဝ်ႇၼႆ သူၸဝ်ႈ ယႃႇပေဝႃႈႁဝ်းၶႃႈၼႃႇ၊ ႁဝ်းၶႃႈတေလၢတ်ႈၼႃႇ ထိုင်မႃးၼႃႇ။ မၢၵ်ႇသိုၵ်းၶူဝ်းၶဵဝ်ၵေႃႈလီ ၶူဝ်းလၢႆးၵေႃႈလီၶႃႈၼႃႇ၊ ၸုမ်းလႂ်သေဢမ်ႇဝႃႈ တီႈယူႇၼႂ်းမိူင်းတႆးၼႆႉ ၽႂ်တေဢမ်ႇလႆႈတဵၵ်းတဵင်ၵူၼ်းမိူင်းသေၸုမ်းၶႃႈ၊ ၽႂ်တေဢမ်ႇလႆႈပေႉၵိၼ်ၵူၼ်းမိူင်းသေၸုမ်း။ ဝၼ်းမိူဝ်ႈၼႆႉ ပေႃးၵူၼ်းမိူင်းႁဝ်းၵႅၼ်ႇၶႅင် မီးသၽႃးၵူၼ်းမိူင်းႁင်းၵူၺ်းၼႆ ႁဝ်းၶႃႈတေၸၢင်ႈပိုင်ႈၵၼ်လႆႈ။ ပေႃးပိုင်ႈၵၼ်လႆႈ သိုၵ်းၸုမ်းလႂ်ႁဵတ်းတီႈၵူၼ်းမိူင်းၼႆၸိုင် ႁဝ်းၶႃႈလၢတ်ႈသိုဝ်ႈသိုဝ်ႈၵမ်းလဵဝ် ႁဝ်းၶႃႈဢမ်ႇဢဝ် ႁဝ်းၶႃႈဢမ်ႇဢဝ်သိုၵ်းၸုမ်းၼၼ်ႉ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ႁဝ်းၶႃႈဢမ်ႇၵိုင်ႇလီမီးသိုၵ်းပဵၼ်လၢႆမူႇလၢႆၸုမ်းၵၼ် ၼႂ်းမိူင်းတႆးၼႆႉ။ ႁဝ်းၶႃႈၵိုင်ႇလီလႆႈမီးသိုၵ်းၸုမ်းလဵဝ်သေ လူဝ်ႇလႆႈတိုၵ်းၼၼ်ႉၵေႃႈတိုၵ်း လူဝ်ႇလႆႈတိုၵ်းၼၼ်ႉ မီးၸုမ်းလဵဝ်ၵူၺ်းၶႃႈ။ ဢၼ်ႁဝ်းလူဝ်ႇတိုၵ်းဢွၵ်ႇပႅတ်ႈၼၼ်ႉ မီးၸုမ်းလဵဝ်ၵူၺ်း။ ဢၼ်ႁဝ်းၶႃႈလူဝ်ႇလႆႈပဵၼ်သမ်ႉ လူဝ်ႇလႆႈပဵၼ်သိုၵ်းၸုမ်းလဵဝ်ၵူၺ်း ၼႂ်းမိူင်းတႆးၼႆႉ။ ဢၼ်တီႈႁဝ်းၶႃႈလူဝ်ႇလႆႈတိုၵ်းဢွၵ်ႇပႅတ်ႈသမ်ႉ ပဵၼ်သိုၵ်းၸုမ်းလႂ် ပဵၼ်သိုၵ်းမၢၼ်ႈၼေႃႈ ၼႃႈ ပဵၼ်သိုၵ်းမၢၼ်ႈၶႃႈ။ တီႈႁဵတ်းသိုၵ်းမၢၼ်ႈ ၼႂ်းမိူင်းတႆးဝၼ်းမိူဝ်ႈၼႆႉ ၶဝ်ႁၼ်ထိုင်ဝႃႈ ပေႃးသူၸဝ်ႈဢမ်ႇတိုၵ်းမၢၼ်ႈ ပွင်ႇဝႃႈသူၸဝ်ႈၶၢႆၵိၼ်ၸၢတ်ႈ ယႃႉၸၢတ်ႈ ယႃႉၽႅၼ်ႇလိၼ်ႁဝ်းၶႃႈဝႆႉ လွၵ်ႇၵိၼ်ၵူၼ်းမိူင်းဝႆႉ။ ပေႃးပဵၼ်သိုၵ်း ဢမ်ႇဝႃႈသိုၵ်းၸၢဝ်းၶိူဝ်းလႂ် တီႈယူႇၼႂ်းမိူင်းတႆး တွင်ႈတိုၵ်းမၢၼ်ႈၵူႈၸုမ်းၸုမ်းၶႃႈ။ ယဝ်ႉၵေႃႈ ယႃႇပေပႄႉၵိၼ်ၵူၼ်းမိူင်း ပေၶီႇၼိၵ်ႈတဵၵ်းတဵင်ၵူၼ်းမိူင်း။ ၵူႈပွၵ်ႈသူၸဝ်ႈၵေႃႈ ယၢမ်ႈလၢတ်ႈဝႃႈ မီးလွင်ႈတဵၵ်းတဵင်ၼႆ ၸင်ႇမီးလွင်ႈလုၵ်ႉၽိုၼ်ႉၶွင်ၸဝ်ႈႁိုဝ်။ ပေႃးမီးလွင်ႈလုၵ်ႉၽိုၼ်ႉၼႆ သူတေလုၵ်ႉၽိုၼ်ႉၵူၼ်းမိူင်းႁႃႉ သူလုၵ်ႉၽိုၼ်ႉၽႂ်ၶႃႈ။ ၶဝ်ၶႂ်ႈထၢမ်ထိုင် ၶႂ်ႈထၢမ်ထိုင်ၶိုၼ်း ၸုမ်းယိပ်းၵွင်ႈၵၢင်ႇ ဢမ်ႇဝႃႈၸုမ်းလႂ် ၼႂ်းမိူင်းတႆး ၸုမ်းၸၢဝ်းၶိူဝ်းလႂ်သေဢမ်ႇဝႃႈ ပႃးတင်းၸုမ်းတႆးၵေႃႈယဝ်ႉဢႃႈ သူၸဝ်ႈလၢတ်ႈဝႃႈ လုၵ်ႉၽိုၼ်ႉ လုၵ်ႉၽိုၼ်ႉၼႆ သူၸဝ်ႈလုၵ်ႉၽိုၼ်ႉမၢၼ်ႈၼႄႇ လုၵ်ႉၽိုၼ်ႉၵူၼ်းမိူင်းတႆးၼႄႇ။ ဢၼ်ၼႆႉ ၶႂ်ႈထၢမ်ထိုင်ၶိုၼ်းသူၸဝ်ႈ တူၺ်းၼႆႉ လႆႈႁဵတ်းသူၸဝ်ႈၼႆႉ မၼ်းမိူၼ်လုၵ်ႉၽိုၼ်ႉၵူၼ်းမိူင်းဝႆႉၵေႃႈမီးၼႃႇ။ ဢၼ်ၼႆႉၵေႃႈ တၢပ်ႇမၢၼ်ႈၵေႃႈ မၢင်မၢၼ်ႈၵေႃႈ ယိုဝ်းမၢၼ်ႈၼႆႉ ႁဝ်းၶႃႈဢမ်ႇႁၼ်တႄႉတႄႉဝႃႈ ဢမ်ႇဝႃႈၸုမ်းလႂ်။ မိူဝ်ႈလႂ်ၵေႃႈ မၢၼ်ႈမႃးယိုဝ်းတပ်ႉၶဝ်ဝႃႈ ပၢႆႈဝႃႈၼၼ်ဝႃႈ ၵေႃႈမၢၼ်ႈမႃးတပ်ႉၶဝ်ၵၼ်ၼႆႉ ထွႆသိုၵ်းဝႃႈ ဢီးလူၵူၼ်းမိူင်းဢႃႈ။ ပေႃးဢီးလူၵူၼ်းမိူင်း ၵူၺ်းၵႃႈ တီႈသူၸဝ်ႈႁဵတ်း မၼ်းၸဝ်ႈလွၵ်းလၢႆးဢီးလူၵူၼ်းမိူင်း ၵဵပ်းၶွၼ်ႇၼႄႇ ၶၢၼ်းၵူၼ်းဝၢၼ်ႈၵူၼ်းမိူင်း မဵဝ်းၼိုင်ႈမဵဝ်းၼိုင်ႈ မၼ်းၸဝ်ႈဢီးလူၵူၼ်းမိူင်းၶႃႈၼႃႇ။ ပေႃးၶႃႈဝႃႈသမ်ႉဝႃႈ ပေႃးဢမ်ႇၵဵပ်းၵိၼ်ၵူၼ်းမိူင်းသမ်ႉ တေၵႂႃႇၵဵပ်းၵိၼ်ၽႂ်ဢႃႈ တေႁႂ်ႈမၢၼ်ႈမႃးၵဵပ်းၵိၼ်ၼႄႇ။ ပေႃးတႃႇမၢၼ်ႈသူၼမ်ႉသၢႆပၼ် ၼႆၵေႃႈ ၶဝ်ယၢမ်ႈလၢတ်ႈၵႂႃႇဝႃႈ ပေႃးၵူဝ်မၢၼ်ႈၶဝ်မႃးၵဵပ်းၵိၼ်ၶွၼ်ႇၵူၼ်းမိူင်းတႆးၼႆၵေႃႈ သူၵေႃႈၵဵပ်းၵိၼ်ၶွၼ်ႇၶဝ်လူး သူၵေႃႈၵဵတ်ႇၶႄပၼ်ၶဝ်လႄႈ။ မိူင်းၼႆႉပဵၼ်မိူင်းတႆးၼႃႇ တေပၼ်မၢၼ်ႈမႃးၵဵပ်းၵိၼ်ၶွၼ်ႇၶဝ်လႆႈၸိူင်ႉႁိုဝ်လႃႇ။ သူသမ်ႉၵေႃႈၵဵတ်ႇၶႄ ၼႄးၵူၼ်းၽိတ်းၼႆႉ ၼႄးၵူၼ်းမိူင်းၽိတ်းၼႆႉ ၵူၼ်းမိူင်းမီးၵွင်ႈၵၢင်ႇလူး။ တူဝ်ၼင်ႇသူမီးၵွင်ႈ သူတမ်းႁတ်းၵဵတ်ႇၶႄပၼ်ၵူၼ်းမိူင်းလႆႈ။ ပေႃးပဵၼ်ၶႃႈႁဝ်းတႄႉ ၶႃႈႁဝ်းလီဢၢႆပိူၼ်ႈၼေႃႈ၊ လီဢၢႆၸိူင်ႉလႃႇ။ မိူၼ်ၼင်ႇႁဝ်းၶႃႈယွၼ်းငိုၼ်း ပီႈၼွင်ႉၵူၼ်းမိူင်းၶႃႈ ၸွႆႈထႅမ်မႃးၼႆ ႁဝ်းတေၸွႆႈထႅမ်ၵၼ်လႆႈၵေႃႈလႆႈ၊ ပိူၼ်ႈၸွႆႈထႅမ်မႃးသေ ႁဝ်းသမ်ႉၵႂႃႇၸွႆႈထႅမ်ၼႆ ပိူၼ်ႈႁူႉၵႂႃႇ လီဢၢႆမွၵ်ႈၵႃႈႁိုဝ်။ ဢၼ်ၼႆႉသမ်ႉမႃးၵႂႃႇၵဵပ်းၶွၼ်ႇၵူၼ်းမိူင်းသေ လူဝ်ႇႁူမ်ႇလူမ်ႈပၼ်ၵူၼ်းမိူင်း သမ်ႉႁူမ်ႇလူမ်ႈပၼ်ၼႆၼႃႇ လီဢၢႆပိူၼ်ႈၶႃႈ။ မိူၼ်ၵူၼ်းၶီႈၶၢၼ်ႉ မိူၼ်ၵူၼ်းၸဝ်ႈလုၵ်ႈၽူႈၸၢႆးဢႃႈ ဢဝ်ငိုၼ်းပိူၼ်ႈမႃးၵိၼ်သေ သမ်ႉႁဵတ်းၵၢၼ်ပၼ်ပိူၼ်ႈလႆႈၼႆ ပိူၼ်ႈႁွင်ႉၵူၼ်းၸိူင်ႉႁိုဝ်ၶႃႈ ၵူၼ်းမဵဝ်းၼႆႉ ပိူၼ်ႈႁွင်ႉၵူၼ်းၸိူင်ႉႁိုဝ်။ ၼႆႉၶႃႈ ဢမ်ႇလႆႈသႄႉဝႃႈ ၸုမ်းလႂ်ၸုမ်းၼိုင်ႈၶႃႈ။ ၵူႈၸုမ်းၸုမ်း တီႈယူႇၼႂ်းမိူင်းတႆးၼႆႉ ပွင်ႇဝႃႈ သူလၢၼ်ႇၵွင်ႈ သူယိုဝ်းၵၼ်ၶိုၼ်းၼႆႉ ပွင်ႇဝႃႈ သူၽိတ်းယဝ်ႉၶႃႈ။ ဢၼ်လူဝ်ႇလႆႈယိုဝ်းၼႆႉ ပဵၼ်ၽႂ်။ ပေႃးသူဢမ်ႇႁူႉ ႁဝ်းၶႃႈၵူၼ်းမိူင်း တေလၢတ်ႈပၼ်ၵေႃႈလႆႈဢႃႈ။ ပေႃးဝႃႈ သူၸဝ်ႈမဝ်းၵႂၼ်းၵွင်ႈ ၵႂၼ်းယမ်းၵေႃႈ ႁဝ်းၶႃႈၵူၼ်းမိူင်း တေလၢတ်ႈပၼ်လႄႈ။ ဢၼ်လူဝ်ႇလႆႈတိုၵ်းၼၼ်ႉ ပဵၼ်ၽႂ်။ ဢၼ်ဢမ်ႇလူဝ်ႇတိုၵ်း လူဝ်ႇလႆႈဢုပ်ႇသမ်ႉ ပဵၼ်ၽႂ်။ ၵူၺ်းၵႃႈ ဝၼ်းမိူဝ်ႈၼႆႉ ဢၼ်လူဝ်ႇဢုပ်ႇ သူသမ်ႉယိုဝ်း၊ ဢၼ်လူဝ်ႇယိုဝ်း သူသမ်ႉဢုပ်ႇ ၼၼ်ႉၶႃႈၼႃႇ ဝၼ်းမိူဝ်ႈၼႆႉ ၸွင်ႇမၼ်းၸႂ်ႈၶႃႈၼႄႇ။ ဢၼ်လူဝ်ႇၵႂႃႇယိုဝ်းပိူၼ်ႈ သူသမ်ႉၵႂႃႇယိုဝ်းပိူၼ်ႈ၊ သမ်ႉပဵၼ်ၽၢႆႇပိူၼ်ႈမႃးယိုဝ်းသူ။ ၼေႃႈ ဢၼ်ႁဝ်းၶႃႈၼႆႉ ယူႇဝႆႉယူႇၼႂ်းမိူင်းတႆးယဝ်ႉ။ ဢၼ်တီႈပိူၼ်ႈမႃးယိုၼ်ႈၶေႃႈသၼိူဝ်ဝႃႈ ႁဝ်းၵိုတ်းလိုဝ်ႈပၢင်တိုၵ်းၼေႃႈ၊ ႁဝ်းဢမ်ႇတိုၵ်းၵၼ်ၼေႃႈ၊ သူၸဝ်ႈဢမ်ႇမေႃလၢတ်ႈၶႃႈ။ ၵူႈၸုမ်းၸုမ်းဢႃႈ ၼႂ်းမိူင်းတႆးၼႆႉ ဢမ်ႇဝႃႈၸုမ်းတႃႉ ၸုမ်း TNLA ၼႄႇ ၸုမ်း PNO ၼႄႇ ၸုမ်း UWSA ၼႄႇ ၵူႈၸုမ်းၸုမ်း တီႈယူႇၼႂ်းမိူင်းတႆးၼႆႉ တီႈမီးၶေႃႈဢၢင်ႈဝႃႈ ႁဵတ်းတႃႇမိူင်းတႆး ႁဵတ်းတႃႇၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ မၼ်းမႃးယွၼ်းၵိုတ်းတိုၵ်းၼႆႉ သူၸဝ်ႈဢမ်ႇလၢတ်ႈမၼ်းၼႃႇႁႃႉ။ ဢမ်ႇၶႂ်ႈတိုၵ်းၵေႃႈ တေမႃးသင်ၼႂ်းမိူင်းတႆး ၵေႃႈထွၼ်သိုၵ်းသူမိူဝ်းလႄႈ။ ပေႃးသူထွၼ်သိုၵ်းသူဢွၵ်ႇမိူင်းတႆးၵေႃႈ ႁဝ်းၵေႃႈဢမ်ႇတိုၵ်းၵၼ်ယဝ်ႉလူး။ ဢၼ်ၼႆႉသမ်ႉမႃးတိုၵ်းႁဝ်းၼႂ်းမိူင်းတႆးတႄႉတႄႉဝႃႈ သမ်ႉဝႃႈမႃးယွၼ်းၵိုတ်းတိုၵ်းတင်းႁဝ်းၼႆဝႃႈၼႃႇ။ ယွၼ်းၵိုတ်းတိုၵ်းသေယဝ်ႉၵေႃႈ သမ်ႉဢမ်ႇထွၼ်သိုၵ်းမိူဝ်းၼႃႇ ၵမ်းၼႆႉ။ ပေႃးယွၼ်းၵိုတ်းတိုၵ်းတင်းႁဝ်းသေ သမ်ႉပႆႇမႃးမၵ်းမၼ်ႈပၼ်ၼႃႈလိၼ်သူၵေႃႈလႆႈၼႃႇ။ ပေႃးတႃႇၼႃႈလိၼ်ႁဝ်းလႆႈပွႆႇၸွမ်းႁူၺ်ႈၸွမ်းလွႆ ၸွမ်းၵွင်းၸွမ်းပႃႇၸွမ်းထိူၼ်ႇမူၼ်း။ ပေႃးတႃႇၼႃႈလိၼ်ၶဝ်သမ်ႉယူႇၼႂ်းၶူဝ်းၼႂ်းဝဵင်း ၼၼ်ႉပဵၼ်မိူင်းႁဝ်း ဢမ်ႇၸႂ်ႈမိူင်းမၢၼ်ႈလူး ၼႆၶႃႈၼႃႇ။ ပဵၼ်သိုၵ်းၵူႈၸုမ်းၸုမ်း ဢၼ်လူဝ်ႇလႆႈယိုဝ်းၼႆႉ မီးၸုမ်းလဵဝ်ၵူၺ်း၊ လူဝ်ႇလႆႈယိုဝ်းၽူႈၶဵၼ် ဢၼ်တီႈယူႇၼွၵ်ႈမိူင်း ၶဝ်ႈမႃးၼႂ်းမိူင်းတႆးၼႆႉၵူၺ်းၼႃႇ။ ဢၼ်ႁဝ်းလူဝ်ႇဢုပ်ႇၵေႃႈ ႁဝ်းပီႈၼွင်ႉလူဝ်ႇဢုပ်ႇၵၼ်၊ ႁဝ်းဢမ်ႇလူဝ်ႇဢုပ်ႇပိူၼ်ႈၶႃႈ။ ဝၼ်းမိူဝ်ႈၼႆႉ TNLA ၵေႃႈဝႃႈ ဢမ်ႇမႅၼ်ႈတၢင်းတႆးဢႃႈ၊ ပေႃးတႃႇမၼ်းသမ်ႉဢမ်ႇဢုပ်ႇဝႃႈ တင်း RCSS သမ်ႉဢမ်ႇဢုပ်ႇၵၼ်လႆႈဝႃႈ။ ၼေႃႈ။ ၸုမ်းလႂ်သေမႃး ၼႂ်းမိူင်းတႆးၼႆႉ ပေႃးတႃႇႁဝ်းၼင်ႇၵၼ် ၸႂ်ႉဢုပ်ႇၵၼ်လႆႈ ဝႃႈဢုပ်ႇမၢၼ်ႈ ႁႂ်ႈဢုပ်ႇၵူႈၸုမ်းဢႃႈ။ ဢမ်ႇၼၼ် သူပဵၼ်မေးၼွႆႉမၢၼ်ႈၵူၺ်းၼႆတေႃႈ ပဵၼ်မေးၼွႆႉမၢၼ်ႈၶႃႈ။ ပေႃးတႃႇဢုပ်ႇတႃႇၼႂ်းမိူင်းႁဝ်းၶႃႈ ၼင်ႇၵၼ် ဢုပ်ႇၵၼ်ၶိုၼ်း ၸင်ႇဝႃႈဢုပ်ႇဢမ်ႇလႆႈၼႆ ႁဝ်းၵူၼ်းမိူင်း ယႃႇပေငိူဝ်ႈၶႃႈ။ ဝၼ်းမိူဝ်ႈၼႆႉ ၵူၼ်းမိူင်းၶႃႈ လူဝ်ႇလႆႈထတ်းတူၺ်းလီလီ ထတ်းတူၺ်းႁူႉႁူႉၶႃႈ ဝၼ်းမိူဝ်ႈၼႆႉ။ ဢၼ်တီႈၶႃႈလၢတ်ႈၼႆႉ ၶႃႈဢမ်ႇလႆႈလၢတ်ႈသိုၵ်းၸုမ်းလႂ် ၶႃႈဝႃႈၵူႈၸုမ်းၸုမ်းၶႃႈၼႆႉ။ ႁဝ်းၼင်ႇၵၼ်ဢုပ်ႇၵၼ် ၸင်ႇဝႃႈဢမ်ႇလႆႈၼႃႇ။ ဢၼ်တီႈမၢၼ်ႈပိူၼ်ႈမႃးၶႂၢၵ်ႈမိူင်းႁဝ်းၶႃႈ မႃးယႃႉပႃႇမႆႉ မႃးယႃႉၼမ်ႉ ယႃႉထမ်ႇမသၢတ်ႈသၽႃႇဝႁဝ်း ယႃႉမေႃႇသႅင်မေႃႇငိုၼ်းႁဝ်းၶႃႈ တေႁဵတ်းတၢင်းလူတ်ႉၾႆးယူႇၼႂ်းမိူင်းၶႄႇ လူင်းၼႂ်းမိူင်းတႆးမႃးထႅင်ႈၼႆႉ ႁဝ်းတေၵွႆလႆႈမွၵ်ႈၵႃႈၼႆႉ။ ႁဵတ်းသင်လႄႈ ႁဝ်းၼင်ႇၵၼ် သမ်ႉဢုပ်ႇၵၼ်သေ ၵႅတ်ႇၶႄဝႆႉလႄႈ ၽွၼ်းလီလႄႈ ပၢႆးမၢၵ်ႈမီးလူင်ၼႆႉ တွၼ်ႈတႃႇၵူၼ်းၼႂ်းမိူင်းတႆးလူးလႄႈ။ ၵူၺ်းၵႃႈၼႆႉ သမ်ႉဢမ်ႇၸႂ်ႈၸိူင်ႉၼၼ် သမ်ႉဢွၼ်ၵၼ်လိုပ်ႈပႅတ်ႈၵူၼ်းမိူင်း ၸွမ်းယူႇၸွမ်းၼမ်ႉတူႈၶဝ် ၵျွၵ်ႉမႄးၶဝ် သီႇပေႃႉၶဝ် ဢၼ်တီႈပိူၼ်ႈတေႁဵတ်းသဵၼ်ႈတႃႈသၢႆတၢင်းလူင်းမႃးၼႃႇ တၢင်းလူတ်ႉၾႆးလူင်းမႃးၼႃႇ သမ်ႉပွႆႇၼႂ်းၵူၼ်းတၢင်ႇၶိူဝ်းၶဝ် ၵူၼ်းၼွၵ်ႈမိူင်းၶဝ် မႃးသိုဝ်ႉတီႈဝႆႉ။ ၼႆႉပိူၼ်ႈႁွင်ႉဝႃႈ တၢင်းထႆးပိူၼ်ႈႁွင်ႉ เอื้อประโยชน์ให้คนต่างชาติ ၵူၼ်းၶၢႆၵိၼ်ၸၢတ်ႈဢိူဝ်ႈ ၵူၼ်းၸိူဝ်းၼႆႉ ၼႂ်းသဵၼ်ႈတႃႈသၢႆတၢင်း ၼမ်ႉတူႈ ၵျွၵ်ႉမႄး သီႇပေႃႉၶဝ်ၸိူဝ်းၼႆႉၼႃႇ တီႈပိူၼ်ႈႁဵတ်းတၢင်းလူတ်ႉၾႆးလူင်းမႃးၼႆႉၼႃႇ ဢၼ်ၼႆႉၼႆႉ ပိူၼ်ႈႁွင်ႉဝႃႈ တၢင်းထႆးႁွင်ႉဝႃႈ เอื้อประโยชน์